ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 16 ႁူဝ်ၶေႃႈ ပွႆးပႃႇသၶႃႇ ၵၼၢၼ်းဢွၼ်ႇ 1 တေႃႇထိုင် 8 မၢတ်ႈတွင်းဝႆႉ လိူၼ်ဢပိပႃႇသေလႄႈ ၶၢမ်ႇပွႆးပႃႇသၶႃႇ တီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူတႃႉ။ လွင်ႈမၼ်းၸမ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၼုၵ်ႈဢဝ်သူဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတုမႃး ၶိင်ႇၵၢင်ၶိုၼ်း ၼႂ်းလိူၼ်ဢပိပႃႇၼၼ်ႉဢေႃႈ။ သူတၵ်းလႆႈဢဝ်တူဝ် ၵႃႈၼႂ်းၽုင်ဝူဝ်းၽုင်သူဝ်းသူသေလႄႈ ပုၵ်ႉၸေႃႇယိတ်ႉပႃႇသၶႃႇ တီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၵႃႈတီႈဢၼ်ထႃႇဝရႃႉၽြႃး လိူၵ်ႈၵဵပ်းဝႆႉ ပုၼ်ႈဢၼ်တၵ်းႁႂ်ႈၼႃႇမၸိုဝ်ႈသဵင်မၼ်းၸဝ်ႈ တေယူႇၼၼ်ႉဢေႃႈ။ လွင်ႈၼင်ႇႁိုဝ် တၵ်းၶုၵ်းၸႂ်လႆႈၶႆႈၸႂ်ထူပ်း မိူဝ်ႈဝၼ်းဢၼ်သူဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတုမႃး ၸူဝ်ႈဢသၢၵ်ႈသူၸိုင် ယႃႇပေၵိၼ်ၶဝ်ႈ ယႃႇၵိၼ်ၵပ်းၶဝ်ႈမုၼ်း ဢၼ်ပႃးၸိူဝ်ႉပႅင်ႈၼၼ်ႉလႄႈ တၵ်းလႆႈၵိၼ်ၵပ်းၶဝ်ႈမုၼ်း ဢၼ်ဢမ်ႇပႃးၸိူဝ်ႉပႅင်ႈ ဢၼ်ပဵၼ်ၶဝ်ႈမုၼ်းတုၵ်ႉၶၼၼ်ႉ 7 ဝၼ်းတဵမ်တဵမ်ဢေႃႈ။ လွင်ႈမၼ်းၸမ်ႉ သူလႆႈႁိပ်ႈၼႅတ်ႈဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတုၼၼ်ႉမႃးဢေႃႈ။ 7 ဝၼ်းတဵမ်တဵမ် ယႃႇပေလႆႈထူပ်းလႆႈႁၼ် ၶဝ်ႈမုၼ်းဢၼ်ပႃးၸိူဝ်ႉပႅင်ႈၼၼ်ႉ ၵႃႈတီႈၼႂ်းလႅၼ်လိၼ်မိူင်းသူလႃးလႃး ၼိူဝ်ယိတ်ႉဢၼ်သူပုၵ်ႉၸေႃႇ ၶိင်ႇႁူဝ်ၶမ်ႈ ဝၼ်းပထမၼၼ်ႉ ယႃႇႁႂ်ႈလႆႈၵိုတ်းလႆႈၵႅၼ်ႇဝႆႉ တင်းၶိုၼ်း တေႃႇထိုင်ႁွတ်ႈၶိင်ႇၵၢင်ၼႂ်။ သူဢမ်ႇလႆႈႁဵတ်းတၢင်းဢၼ်ပုၵ်ႉၸေႃႇယိတ်ႉပႃႇသၶႃႇ ၵႃႈၼႂ်းဝဵင်းသူၵူႈဝဵင်းၼၼ်ႉ။ သူတၵ်းလႆႈပုၵ်ႉၸေႃႇယိတ်ႉပႃႇသၶႃႇ ၵႃႈၼႂ်းတီႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ လႆႈၵဵပ်းဢဝ်ဝႆႉ ပုၼ်ႈဢၼ်တၵ်းႁႂ်ႈၼႃႇမၸိုဝ်ႈသဵင်မၼ်းၸဝ်ႈ တေယူႇၼၼ်ႉ မိူဝ်ႈၶိင်ႇႁူဝ်ၶမ်ႈ မိူဝ်ႈဢၼ်ၵၢင်ဝၼ်းတူၵ်း ၶိင်ႇဢၼ်သူဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတုမႃးၼၼ်ႉဢေႃႈ။ သူတၵ်းလႆႈဢဝ်ပိင်ႈၾႆးလႄႈ ၵိၼ်ၵႃႈၼႂ်းတီႈဢၼ်ထႃႇဝရႃႉၽြႃးပဵၼ်ၸဝ်ႈသူ လႆႈၵဵပ်းဢဝ်ၼၼ်ႉသေယဝ်ႉ ၶိုၼ်းမိူဝ်းၸူးၵႃႈတီႈသုမ်ႉထဵင်သူ ၶိင်ႇၵၢင်ၼႂ်ဢေႃႈ။ 6 ဝၼ်းတဵမ်တဵမ် သူတၵ်းလႆႈၵိၼ်ၶဝ်ႈမုၼ်းဢၼ်ဢမ်ႇပႃးၸိူဝ်ႉပႅင်ႈၼၼ်ႉဢေႃႈ။ ဝၼ်းသတ်ႉထမၼၼ်ႉ သူတၵ်းလႆႈႁဵတ်းတၢင်းဢၼ်ၸုတုမ်ထမ်ႇမၵၼ် ပုၼ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူဢေႃႈ။ ၼႂ်းဝၼ်းၼၼ်ႉ သူဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း။ ႁူဝ်ၶေႃႈ ပွႆးၸဵတ်းသတၢင်း ၵၼၢၼ်းဢွၼ်ႇ 9 တေႃႇထိုင် 14။ ၸႃႉၸဵမ်မိူဝ်ႈဢၼ်ဢဝ်ၶဝ်ႈပၢတ်ႇၶဝ်ႈၼၼ်ႉလႄႈ တၵ်းလႆႈၼပ်ႉဢၢၼ်ႇ 7 သတၢင်းဢေႃႈ။ ၼႂ်းဝၼ်းၼၼ်ႉ ၼႂ်းသေၼၼ်ႉ သူတၵ်းလႆႈၶၢမ်ႇပွႆးသတၢင်း ပုၼ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၸွမ်းၵႃႈၼင်ႇဢၼ်ၶိူင်ႈပုၵ်ႉၸေႃႇဢၼ်သူလူႇ ၸွမ်းၼင်ႇၸႂ်ၸေႇတၼႃႇဢၼ်သူပုၵ်ႉၸေႃႇ ၸွမ်းၵႃႈၼႂ်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တၢင်းလီတီႈသူ ၼမ်ၼမ်ၵႄႇၵႄႇၼၼ်ႉဢေႃႈ။ သူဢိၵ်ႇတင်းလုၵ်ႈၸၢႆးသူ လုၵ်ႈယိင်းသူ ၶႃႈၵူၼ်းၸၢႆးသူ ၶႃႈၵူၼ်းယိင်းသူ ၵူၼ်းမဵဝ်းလေႇဝိ ဢၼ်သွၼ်ႈပိုင်ႈယူႇၵႃႈၼႂ်းဝဵင်းသူ ၶႅၵ်ႇဢႃႇၵၼ်ႇတု လုၵ်ႈဢမ်ႇမီးပေႃႈမီးမႄႈ မႄႈမုၵ်ႉမႄႈမၢႆႈ ဢၼ်မီးယူႇၵႃႈၼႂ်းသူၸိူဝ်းၼၼ်ႉ တၵ်းလႆႈဢွၼ်ၵၼ်သွင်ႇသိူဝ်းမူၼ်ႈပျေႃႇ ၵႃႈတီႈၽၢႆႇၼႃႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၵႃႈတီႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ လိူၵ်ႈၵဵပ်းဝႆႉ ပုၼ်ႈဢၼ်တၵ်းႁႂ်ႈၼႃႇမၸိုဝ်ႈသဵင်မၼ်းၸဝ်ႈတေႇၼၼ်ႉဢေႃႈ။ သူတၵ်းလႆႈၶုၵ်းၸႂ်လႆႈၶႆႈၸႂ်ထူပ်း လွင်ႈဢၼ်သူယၢမ်ႈလႆႈၶၢမ်ႇႁဵတ်းၶႃႈ ၵႃႈၼႂ်းမိူင်းဢေးၵျိပ်ႉတုမႃးၼၼ်ႉလႄႈ ပႂ်ႉၸွမ်းပႂ်ႉၵျၢင်ႉ ပိင်ႇၺၢပ်ႈတြႃးၸိူဝ်းၼႆႉဢေႃႈ။ လိုၼ်းသေ သူသိမ်းဢဝ်ၵႃႈၼႂ်းတလၢင်းယဵပ်ႇၶဝ်ႈ ဢိၵ်ႇတင်းၶိူင်ႈတီႈဢၼ်ယဵပ်ႇမၢၵ်ႇၸပဵတ်ႈၼၼ်ႉယဝ်ႉၼၼ်ႉ သူတၵ်းလႆႈၶၢမ်ႇပွႆး ႁဵတ်းသုမ်ႉထဵင်ၸဝ်ႈ 7 ဝၼ်းတဵမ်တဵမ်ဢေႃႈ။ သူဢိၵ်ႇတင်း လုၵ်ႈၸၢႆးလုၵ်ႈယိင်းသူ ၶႃႈၵူၼ်းၸၢႆး ၶႃႈၵူၼ်းယိင်းသူ ၵူၼ်းမဵဝ်းလေႇဝိ ၶႅၵ်ႇဢႃႇၵၼ်ႇတု ၵေႃႉဢၼ်ဢမ်ႇမီးပေႃႈမီးမႄႈ မႄႈမုၵ်ႉမႄႈမၢႆႈ ဢၼ်မီးၵႃႈၼႂ်းဝဵင်းသူၸိူဝ်းၼၼ်ႉ တၵ်းလႆႈဢွၼ်ၵၼ်ႁဵတ်းတၢင်းဢၼ်သွင်ႇသိူဝ်းမူၼ်ႈပျေႃႇ ၼႂ်းပွႆးဢေႃႈ။ ႁူဝ်ၶေႃႈ ပွႆးသုမ်ႉထဵင်ၸဝ်ႈ ၵၼၢၼ်းဢွၼ်ႇ 15 တေႃႇထိုင် 17။ 7 ဝၼ်းတဵမ်တဵမ် သူတၵ်းလႆႈၶၢမ်ႇပွႆး ပုၼ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၵႃႈၼႂ်းတီႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ လႆႈၵဵပ်းဢဝ်ၼၼ်ႉဢေႃႈ။ ၵွပ်ႈပိူဝ်ႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တၢင်းလီတီႈသူၵႃႈ ၼႂ်းၵႃႈဢၼ်ယႂ်ႇၽႄႈတူဝ်းတွၼ်းမႃး ဢိၵ်ႇတင်းၼႂ်းၵႃႈဢၼ်သူဢဝ်မိုဝ်းသူပွင်ႁဵတ်းၼၼ်ႉလႄႈ သူတၵ်းလႆႈႁဵတ်းတၢင်းဢၼ်သွင်သိူဝ်းမူၼ်ႈပျေႃႇ ဢမၢၼ်ႇၶၢၼ်ပဵၼ်ဢေႃႈ။ 3 ပီၼိုင်ႈပွၵ်ႈ။ ၵႃႈပဵၼ်ၵူၼ်းၸၢႆး တင်းသဵင်ႈတင်းလူင် ၵႃႈၼႂ်းသူၼၼ်ႉ တၵ်းလႆႈၼႄပျႃး ၼႃႈၵႃႈတီႈၽၢႆႇၼႃႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၼႂ်းတီႈဢၼ်မၼ်းၸဝ်ႈလိူၵ်ႈၵဵပ်းဢဝ်ဝႆႉၼၼ်ႉ ၼႂ်းၶဵင်ႇဢၼ်ၶၢမ်ႇပွႆးၶဝ်ႈမုၼ်း ဢၼ်ဢမ်ႇပႃးၸိုဝ်ႉပႅင်ႈ၊ ၶဵင်ႇဢၼ်ၶၢမ်ႇပွႆး 7 သတၢင်း၊ ၶဵင်ႇဢၼ်ၶၢမ်ႇပွႆးသုမ်ႉထဵင်ၸဝ်ႈၼၼ်ႉဢေႃႈ။ မိူဝ်ႈၼၼ်ႉ ၶဝ်ဢမ်ႇလႆႈမႃးၵႃႈတီႈၽၢႆႇၼႃႈ ထႃႇဝရႃႉၽြႃး တဵၼ်လၢႆမိုဝ်းပဝ်ႇ။ ၵူၼ်းၵူႈၵေႃႉ တၵ်းလႆႈသၵၢပ်ႈ ၵႃႈၼင်ႇဢၼ်တၢၼ်ႈၼိုင်လႆႈ ၸွမ်းၵႃႈၼင်ႇတၢင်းလီ ဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်ဝႆႉတီႈသူၼၼ်ႉဢေႃႈ။ ႁူဝ်ၶေႃႈ ၵူၼ်းလူင်ဢၼ်ၸီႇယၢင်ႇတြႃး။ ၵၼၢၼ်းဢွၼ်ႇ 18 တေႃႇထိုင် 20။ သူတၵ်းလႆႈၶၢၼ်း ၵူၼ်းလူင်ဢၼ်ၸီႇယၢင်ႇတြႃး ဢိၵ်ႇတင်းၽူႈမီးဢယႃႇတင်းလၢႆ ၵႃႈၼႂ်းဝဵင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တီႈသူ ၸွမ်းလူၺ်ႈမဵဝ်းသူၸိူဝ်းၼၼ်ႉလႄႈ ၶဝ်တၵ်းလႆႈၸွမ်းၼင်ႇတြႃးသေလႄႈ ၸီႇယၢင်ႇတြႃးတီႈၵူၼ်းတင်းလၢႆဢေႃႈ။ သူဢမ်ႇလႆႈဝႄႈပိူင်ႈသဵၼ်ႈတၢင်းတြႃးသေ ၸီႇယၢင်ႇ၊ ဢမ်ႇလႆႈထွၵ်ႈၼႃႈၵူၼ်း၊ ဢမ်ႇလႆႈၵိၼ်လၢပ်ႈသေႃႉ ၵိၼ်လၢပ်ႈလၢၵ်ႈသွင်ႇ လၢပ်ႈလၢၵ်ႈသွင်ႇၸိူဝ်းၼၼ်ႉ ၸၢင်ႈႁႂ်ႈတႃၵူၼ်းမီးပိၺ်ႇၺႃႇ လပ်းၵႂႃႇ မွတ်ႇၵႂႃႇလႄႈ ၸၢင်ႈႁႂ်ႈၵႂၢမ်းၸိူဝ်းဢၼ်သိုဝ်ႈတေႃႇၼၼ်ႉ ပိူင်ႈၵႂႃႇ ၽိတ်းၵႂႃႇဢေႃႈ။ လွင်ႈၼင်ႇႁိုဝ်သူတၵ်းဢသၢၵ်ႈလိပ်းယူႇလႄႈ ၶၢမ်ႇဢမူၺ်ႇမိူင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တီႈသူၼၼ်ႉၸိုင် သူတၵ်းလႆႈၸွမ်းသဵၼ်ႈတၢင်းတြႃး ဢၼ်သိုဝ်ႈတေႃႇ ဢၼ်သိုဝ်ႈဢၼ်တေႃႇၼၼ်ႉၵူၺ်းဢေႃႈ။ ႁူဝ်ၶေႃႈ တၢင်းဢၼ်ႁဵတ်းဝၢတ်ႈၵူဝ်းၵွႆႇ ၽြႃးတၢင်ႇသူႇတၢင်ႇပႃး။ ၵၼၢၼ်းဢွၼ်ႇ 21 တေႃႇထိုင် 22။ လိူဝ်ၼၼ်ႉ ၵၼၢၼ်းလူင် 11 သိုပ်ႇၵႂႃႇ ၵၼၢၼ်းဢွၼ်ႇ 1 တေႃႇထိုင် 7။ သူဢမ်ႇလႆႈဢဝ်တူၼ်ႈမႆႉ သေၸိူဝ်ႉသေပိူင် ပုၵ်းတင်ႈပုၼ်ႈဢႃႇႁႃႇရ ၵႃႈတီႈႁိမ်းယိတ်းပလၢင်ႇ ဢၼ်သူတေႁဵတ်းပုၼ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉ။ ဢမ်ႇလႆႈဢဝ်မၢၵ်ႇႁိၼ်ၵွင်း ပုၼ်ႈႁဵတ်းဝၢတ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၸိူဝ်းၼၼ်ႉ။